မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းထီႉ 13 လိူၼ်ထူၼ်ႈ 6 ပီ 2025 ၼႆႉၵေႃႈ ပဵၼ်ၶၢဝ်ႇငၢဝ်းယႂ်ႇၶႃႈ ပီႈၼွင်ႉၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ ဝၼ်းထီႉ 13 လိူၼ်ထူၼ်ႈ 6 ပီ 2025 ၼႆႉၶႃႈ ဢၼ်ၼႆႉၵေႃႈ တၢင်းၾၢႆႇဢိတ်ႇသရေးၼႆႉၶႃႈၼေႃႈ ပိုတ်ႇတိုၵ်းသႂ်ႇဢီႇရၢၼ်းယဝ်ႉ ဝႃႈႁဵတ်းၸိူင်ႉၼႆၶႃႈ။ ႁဝ်းမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆႉၵူၺ်းၶႃႈၼေႃႈ ဝၼ်းထီႉ 13 လိူၼ်ထူၼ်ႈ 6 ပီ 2025 ၶႃႈ တၢင်းၾၢႆႇၽူႈၼမ်းဢိတ်ႇသရေးၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈဝႃႈ တၢင်းၾၢႆႇတပ်ႉသိုၵ်းဢိတ်ႇသရေးၼႆႉၶႃႈ လႆႈႁဵတ်းလွင်ႈႁဵတ်းသၢင်ႈ ဢၼ်မီးၸိုဝ်ႈဝႃႈ Rising Lion ၼႆၶႃႈဢေႃႈ ပိူဝ်ႈတႃႇတေႁဵတ်းႁၢႆႉ ဢၼ်ပဝ်ႉမၢႆလၢႆလၢႆတီႈ တီႈၼႂ်းဢီႇရၢၼ်းၶႃႈ။ ပိုၼ်ႉတီႈဢၼ်ၶဝ်မုင်ႈယိူင်းၸူးၼႆႉတႄႉၵေႃႈ ပဵၼ်ပိုၼ်ႉတီႈၶွင်သိုၵ်း ပေႃးယဝ်ႉၵေႃႈ ပိုၼ်ႉတီႈႁဵတ်းၶူင်းသၢင်ႈၼိဝ်းၶလီးယႃး ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ တၢင်းၾၢႆႇတပ်ႉသိုၵ်းၶွင်ဢိတ်ႇသရေးၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇၼၼ်ႉၶႃႈၼေႃႈ ဝႃႈလွင်ႈႁဵတ်းသၢင်ႈ ၼႂ်းပွၵ်ႈၵမ်းၼႆႉတႄႉၵေႃႈ တေလႆႈဝႃႈပဵၼ်ပွၵ်ႈဢၼ်တႄႇမၼ်းသေ ပေႃးယဝ်ႉၵေႃႈ ယိုၼ်ယၼ်ဝႃႈ ဢၼ်ပဝ်ႉမၢႆသုၼ်ႇယႂ်ႇ ဢၼ်တီႈၶဝ်တေႁဵတ်း ဢၼ်တီႈၶဝ်တေပိုတ်ႇတိုၵ်းသႂ်ႇၼႆႉတႄႉၵေႃႈ ပဵၼ်ၶူင်းသၢင်ႈပိုၼ်ႉထၢၼ် ဢၼ်ၵဵဝ်ႇၵပ်းလူၺ်ႈလွင်ႈၼိဝ်းၶလီးယႃးၶွင်ဢီႇရၢၼ်း ဝႃႈႁဵတ်းၸိူင်ႉၼႆ။ တၢင်းၾၢႆႇလူင်ပွင်ၸိုင်ႈဢိတ်ႇသရေးၶႃႈၼေႃႈ ၵေႃႈလႆႈပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉ ႁႄႉၵေႃႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ၾၢင်ႉသတိၶႃႈၼေႃႈ။ ပေႃးပဵၼ်လႆႈ ဢမ်ႇယႃႇလွတ်ႈလႆႈၼႆႉ ယႃႇပေၵႂႃႇတႂ်ႈၵႂႃႇၼိူဝ် ဝႃႈသင်ဝႃႈၸိူဝ်းၼႆႉ ႁႂ်ႈလႆႈသတိယူႇသတိၵိၼ် ပိူဝ်ႈတႃႇတေႁၢင်ႈႁႅၼ်းႁပ်ႉမိုဝ်း လွင်ႈဢၼ်ဢီႇရၢၼ်းတေတွပ်ႇတႅၼ်းပွၵ်ႈမႃးၶိုၼ်းၼၼ်ႉ ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ AFP Daily News ဢွၵ်ႇဝႆႉၼႆၶႃႈ။ AFP ႁေ Daily News ႁေၼႆၶႃႈဢေႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းလွင်ႈယႂ်ႇၶႃႈၼႃႇ။ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်ၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ မႆႈၸႂ်ဝႆႉယူႇဝႃႈ ၶၼ်ၵုၼ်ႇၶႃႈ ၶၼ်ၼမ်ႉမၼ်း ၶၼ်ၵူႈသမ်ႇသႅၼ်းပိူင်ၼႆႉ တေၸၢင်ႈၶိုၼ်ႈထႅင်ႈယဝ်ႉႁိုဝ် ႁဵတ်းၼႆၼေႃႈ။ မၢင်ၸိူဝ်းၵေႃႈဝႃႈ ဢလူဝ်ႇ သိုၵ်းၵမ်ႇၽႃႇ ပွၵ်ႈၵမ်းသၢမ် ဢၼ်ဝႃႈၼၼ်ႉ တႄႇတႄႉယဝ်ႉႁိုဝ် လႄႈၸိူင်ႉၼႆၶႃႈၼေႃႈ။ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼႃႇ မိူင်းဢၼ်တီႈပဵၼ်ပၼ်ႁႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ဢဵၼ်ႁႅင်းယႂ်ႇၶႃႈၼေႃႈ။ ပေႃးယဝ်ႉၵေႃႈ မီးဝႆႉၼိဝ်းၶလီးယႃးၶႃႈၼႃႇ။ ဢီႇရၢၼ်းၼႆႉ ပိူၼ်ႈၵေႃႈမီးၶိူင်ႈၵွင်ႈၵၢင်ႇမၢၵ်ႇမိုဝ်း ၸိူဝ်းယၢမ်းဝႃႈၼိဝ်းၶလီးယႃး ဝႃႈႁၢင်ႈဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈ။ ယဝ်ႉၵေႃႈ တေသိုပ်ႇပဵၼ်ႁိုဝ်ၵႂႃႇၼႆ ႁဝ်းၶႃႈပီႈၼွင်ႉၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။